မိူဝ်ႈၼႆႉ ၶႃႈလဵၼ်ႈၾူၼ်းတီႈလၢႆႉၵေႃႈ ၵေႃႈမႃးၵေႃႈ ႁၼ်ယၢင်ႇၺႃး ၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈၶႃႈၼေႃႈ။ ပဵၼ်ၼၢင်းယိင်းထႆးၵေႃႉၼိုင်ႈ ဢွၵ်ႇမႃးလၢတ်ႈ လွင်ႈတၢင်းတႄႉၵေႃႈ မီးၵူၼ်း ၾႅၼ်ႉၶလပ်ႉ ဢၼ်ၶဝ်ႁွင်ႉဝႃႈၼၼ်ႉၼႃႇ FC မၼ်းၼၢင်းတွင်ႈထၢမ်မႃးၸိူင်ႉၼၼ်ၶႃႈၼေႃႈ။ လၢတ်ႈဝႃႈ ၸွႆႈလၢတ်ႈပၼ် ပီႈႁဝ်းဝႃႈ ႁႅင်းၵၢၼ်ယၢၼ်မိူင်းၼႆႉ ႁႅင်းၵၢၼ်ယၢၼ်မိူင်းမၢၼ်ႈဝႃႈလၢဝ်းဢႃႈ ႁႅင်းၵၢၼ်ယၢၼ်မိူင်းၵူႈမိူင်းၼၼ်ႉၼႃႇ ၵူႈၸၢတ်ႈမိူင်း ၵူႈၸၢတ်ႈ တေလႆႈဝႃႈၼႆ ၵူႈၸၢတ်ႈၸိုင်ႈမိူင်းၸိူဝ်းၼႆႉ ဢၼ်မႃးႁဵတ်းၵၢၼ်မိူင်းထႆးၼႆႉ မႃးႁိမ်ၵၢၼ်ႁိမ်ငၢၼ်းၵူၼ်းထႆးၵေႃႈမူတ်းယဝ်ႉဝႃႈ ၸွႆႈလၢတ်ႈပၼ်ဢိတ်းလူးၼႆ ၵူၼ်းထႆးႁဝ်းဢမ်ႇၵျိူၵ်ႈၼႆ။ ၵေႃႈဢၼ်ၶဝ်မုင်ႈမွင်းလႆႈဝႃႈ ႁႂ်ႈမၼ်းၼၢင်းဢွၵ်ႇမႃးလၢတ်ႈဝႃႈ ႁႅင်းၵၢၼ်ၼႆႉ ဢမ်ႇလီၸိူင်ႉၼၼ်ၸိူင်ႉၼႆ လူဝ်ႇမိူဝ်းႁိူၼ်းမူတ်းယဝ်ႉၵႂႃႇ လူဝ်ႇႁဵတ်းၸိူင်ႉၼၼ်ၸိူင်ႉၼႆၼႆ ၸွႆႈၸိုၵ်းသူၼ်းပၼ်ၸိူင်ႉၼႆ ၶႂ်ႈဝႃႈၼၼ်ၵွၼ်ႇၼေႃႈ။ ၵူၺ်းၵႃႈ မၼ်းၼၢင်းဢဝ်မႃးလၢတ်ႈၸိူင်ႉႁိုဝ်ၼႆ တေလၢတ်ႈၼႄသိုဝ်ႈသိုဝ်ႈႁေၼႆဝႃႈ ဢၼ်ၶႃႈလၢတ်ႈတႄႉ ဢၼ်ၶႃႈဢွၼ်တၢင်းၼႆႉ ၶႃႈၵေႃႈပၼ်ႁႅင်းၸႃႉ ဢၼ်ယႃႇပေႁႂ်ႈႁပ်ႉ ႁႅင်းၵၢၼ်မိူင်းၵမ်ႇပူးၶျႃးၵူၺ်းၼႆဝႃႈ။ လွင်ႈၸိူဝ်းၼၼ်ႉတႄႉ ပဵၼ်လွင်ႈၵၢၼ်မိူင်းဢဝ်ၶႃႈၼႃႇ ၸိူင်ႉႁိုဝ်မီးႁိုဝ်တႄႉ ပဵၼ်လွင်ႈၶဝ်ဢေႃႈၶႃႈၼေႃႈ ဢမ်ႇၵဵဝ်ႇၵၼ်တင်းႁဝ်း။ ဢၼ်ၶႃႈၶႂ်ႈဝႃႈတႄႉၼႆဝႃႈ လႆႈဝႃႈပႃးၸိူဝ်းဢၼ်ႁႅင်းၵၢၼ်လၢဝ်း ႁႅင်းၵၢၼ်မိူင်းမၢၼ်ႈၸိူဝ်းၼၼ်ႉၼႆႉ ယွၼ်ႉပိူဝ်ႈသင်လႆႈဝႃႈၼၼ် တေဝႃႈၼႄသိုဝ်ႈသိုဝ်ႈၼႆဝႃႈ ၵၢၼ်ဢၼ်ၶဝ်ၸိူဝ်းၶဝ်ႁဵတ်းယူႇတင်းၼမ်တင်းလၢႆၼၼ်ႉၼႃႇ ၵူၼ်းထႆးဢမ်ႇၵႂႃႇႁဵတ်းတႅၼ်းတၢင်ၶဝ်လႆႈၼႆဝႃႈ ပီႈၼွင်ႉၵူၼ်းထႆးႁဝ်း ဢမ်ႇႁဵတ်းတႅၼ်းတၢင်ၶဝ်လႆႈ ၸႂ်ႉႁဵတ်းၵေႃႈဢမ်ႇႁဵတ်းလႆႈ လွင်ႈတၢင်းမၼ်းၼမ်ၼႃႇၼႆႉ မၼ်းၼၢင်းလၢတ်ႈၼႄတူဝ်ထူပ်းမၼ်းၵမ်းလဵဝ် ဝႃႈ တီႈႁိူၼ်းမၼ်းၼၼ်ႉ ယၢမ်ႈႁွင်ႉၵူၼ်းထႆးမႃး ယၢမ်ႈၸၢင်ႈၵူၼ်းထႆးမႃးႁဵတ်းမႄႈဝၢၼ်ႈ ၵူၼ်းႁဵတ်းလွင်ႈမူတ်းသႂ်ၼၼ်ႉၶႃႈၼႃႇ ၸႂ်ႉႁိမ်းတိၼ်ႁိမ်းမိုဝ်း ၸိူဝ်းၼၼ်ႉၵေႃႈ လၢတ်ႈဝႃႈၸၢင်ႈၵႃႈႁဵတ်းပိူၼ်ႈ ဢၼ်ယၢမ်ႈၸၢင်ႈမႃးၼႂ်းၵႃႈႁႅင်းၵၢၼ်ၸိူဝ်းၼၼ်ႉ 1 ဝၼ်း 700 700 ငိုၼ်းထႆးၶႃႈၼႃႇ။ ၸၢင်ႈယဝ်ႉၼႆ တေသင်ႇၵၢၼ် တေသင်ႇငၢၼ်းသေမဵဝ်းမဵဝ်းၼႆ လၢတ်ႈဢေႃႈၸဝ်ႈဢေႃႈၶႃႈ ပေႃးလၢတ်ႈႁႅင်းဢိတ်းဢမ်ႇလႆႈ ယဵၼ်ႇလႆႈ ဢွၵ်ႇၵမ်းလဵဝ်ၼႆႉ။ ပီႈၼွင်ႉၵူၼ်းထႆးႁဝ်းၼႆႉ ဢမ်ႇမီးႁႅင်းၶၢမ်ႇ ပိၵ်ႉသမ်ႉဢမ်ႇမီးငိုၼ်းသေဢိတ်း ဢမ်ႇမီးငိုၼ်းၶႂ်ႈလႆႈငိုၼ်းသေတႃႉၵေႃႈ ဢမ်ႇၶၢမ်ႇလႆႈ လွင်ႈပိူၼ်ႈလၢတ်ႈ ပိူၼ်ႈတၵ်ႉၸိၵ်းတၵ်ႉၸွၵ်း ပႆႇဝႃႈတၵ်ႉၸိၵ်းတၵ်ႉၸွၵ်းဢႃႈ မူၼ်ႉမႄးႁႃႉ လၢတ်ႈဝႃႈႁႂ်ႈႁဵတ်းဢၼ်ၼၼ်ႉၼႆႁႃႉၼႆ သင်ႇၵၢၼ်သင်ႇငၢၼ်းၼႃႇ တိုၼ်းၵျိူၵ်ႈသေဢိတ်းၼႆဝႃႈ လၢတ်ႈဢိတ်းၼႆၵေႃႈ ဢွၵ်ႇၵၢၼ်ၵမ်းလဵဝ် လၢတ်ႈမိူဝ်ႈၼႆႉပုပ်ႉ ဢွၵ်ႇၵၢၼ်ၵမ်းလဵဝ် မၼ်းပဵၼ်ၸိူင်ႉၼႆဝႆႉၼႆၵေႃႈ လွင်ႈတၢင်းပဵၼ်တႄႉ ဢၼ်ၶႃႈထူပ်းမႃးၼႆၵေႃႈ ဢၼ်ၼႆႉလၢတ်ႈၼႄလွင်ႈ မၢင်ၵေႃႉၶႃႈၵေႃႈၼေႃႈ ၵူၼ်းထႆးၵူႈၵေႃႉၵေႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢၼ်ၶဝ်ၵတ်ႉၶႅၼ်ႇၶႅၼ်ႇၵေႃႈ မီးတင်းၼမ်၊ ဢၼ်ၶဝ်ယိူၼ်ႉၵၼ်ႈၵေႃႈ မီးတင်းၼမ်ၼႆၶႃႈ။ ယွၼ်ႉပိူဝ်ႈသင်လႄႈၼႆဝႃႈ ႁႅင်းၵၢၼ်မႃးၸိူဝ်းမိူင်းထႆးၼႆႉႁမ်ႉ သမ်ႉၵႆႉၶတ်းၸႂ် ႁဵတ်းၵၢၼ်ၵဵပ်းႁွမ်ၵဵပ်းပႅင်း ယွၼ်ႉပိူဝ်ႈဝႃႈ ႁူႉယူႇယဝ်ႉဝႃႈ ဝၢၼ်ႈမိူင်းၶဝ်ၵေႃႈ ဢမ်ႇၶိုၼ်ႈယႂ်ႇပဵင်းမိူင်းထႆး ဢၼ်ဝႃႈၼၼ်ႉ မၼ်းၵေႃႈပဵၼ်လွင်ႈတႄႉမၼ်းၶႃႈၼႃႇ။ ၶဝ်ၵေႃႈႁူႉၵဵပ်းၶဝ်ႈၵဵပ်းငိုၼ်း ၵဵပ်းႁၢင်ႈ တေလႆႈသူင်ႇငိုၼ်းမိူဝ်းတၢင်းႁိူၼ်းတၢင်းယေးၼႆႉ ဢၼ်ပဵၼ်ၵူၼ်းထႆးၵေႃႈၸႂ်ႈ ႁဝ်းမီးၼႃႈၵၢၼ်လိူၵ်ႈလႆႈၼႆႉ ၵူၺ်းၵႃႈ မၢင်ၸိူဝ်းၼႆႉ ၼႃႈၵၢၼ်လိူၵ်ႈလႆႈ ဢမ်ႇမီးငိုၼ်း တမ်ႇၶၢမ်ႇလႆႈၼႆႉၵေႃႈ ယွၼ်ႉပိူဝ်ႈၼၼ် ၸဝ်ႈၵၢၼ်ယႂ်ႇၵၢၼ်လူင်ၶဝ် ၽႂ်တေၶႂ်ႈၸၢင်ႈၶႃႈလႃႇၼႆႉ ၵူၼ်းယိူၼ်ႉၵၼ်ႈလႆႈၼၼ်ႉ ၵူၼ်းၶၢမ်ႇလႆႈ ၵၢၼ်ၵေႃႈႁူႉတေလူႉတေသုမ်းမူတ်းၵၼ်ၼၼ်ႉၼႃႇၼေႃႈ။ လၢတ်ႈၼႄလွင်ႈၵေႃႈ မၼ်းပဵၼ်ၸိူင်ႉၼႆဝႆႉၼႆၵေႃႈ ယွၼ်ႉပိူဝ်ႈၼၼ် ပၼ်ၶဝ်ႁဵတ်းၽွင်ႈႁေၼႆဝႃႈ ၵၢၼ်ငၢၼ်းဢၼ်ႁဝ်းဢမ်ႇႁဵတ်းၼၼ်ႉ ႁဝ်းဢမ်ႇႁဵတ်းလႆႈၼႆ ပၼ်ၶဝ်ႁဵတ်းၽွင်ႈလႃႈၼႆ ယႃႇပေၸႂ်ၵႅပ်ႈၼႆ ယႃႇပေၵုမ်ႇၸႂ်ၵႅပ်ႈ ယဝ်ႉၵေႃႈ ဝႃႈႁႂ်ႈပိူၼ်ႈမိူဝ်း ႁႂ်ႈပိူၼ်ႈမိူဝ်းၼႆ ႁႂ်ႈတူၺ်းႁၼ်လွင်ႈပဵၼ်တႄႉမီးတႄႉၽွင်ႈ မၼ်းၼႃႇဢွၵ်ႇမႃးသပ်းလႅင်းၸိူင်ႉၼႆၶႃႈၼႃႇ။ ၸိူင်ႉၼႆၵေႃႈ ဢမ်ႇၸႂ်ႈၶႃႈၼႃႇ။ ဝႃႈမိူင်းလႂ် ဝႃႈမိူင်းႁဝ်း မိူင်းထႆး မိူင်းပိူၼ်ႈၶႃႈၼေႃႈ ၵူၼ်းႁၵ်ႉၶိူဝ်း ပိူၼ်ႈႁွင်ႉဝႃႈ ၵူၼ်းႁၵ်ႉၶိူဝ်းတႃမွတ်ႇ ဢၼ်ဝႃႈၵေႃႈမီး ၵူႈတီႈၵူႈတၢင်းတႄႉၼေႃႈၶႃႈၼေႃႈ။ ယွၼ်ႉပိူဝ်ႈၼၼ် ဢၼ်ၼႆႉၵေႃႈ ပဵၼ်လွင်ႈ တေလႆႈဝႃႈၸိူင်ႉႁိုဝ်ၼႃႇ ပဵၼ်လွင်ႈလီၶႂ်ႈၶူဝ်ၼႆၵေႃႈ ဝႃႈပေႃးဝူၼ်ႉ ၵူၺ်းၵႃႈ လွင်ႈလီၶႂ်ႈၶူဝ်ၵေႃႈ ဢမ်ႇၸႂ်ႈၼေႃႈ။ ႁႅင်းၵၢၼ်ယၢၼ်မိူင်းၶႃႈ ၵေႃႈထုၵ်ႇလီၽၢင်ႉၵိၼ်ၽၢင်ႉယူႇ မၢင်ၸိူဝ်းမၢင်လွင်ႈ ၶဝ်ဢမ်ႇၵဵဝ်ႇၶဝ်ၼႆ မၢင်ၸိူဝ်းၵေႃႈ ၵူၼ်းထႆးၵူႈၵေႃႉၵေႃႈ ဢမ်ႇၸႂ်ႈဝႃႈ ၶဝ်မီးတၢင်းႁူႉၵူႈၵေႃႉၼႆၶႃႈၼေႃႈ။ ဢၼ်မေႃၸႅၵ်ႇၽႄလွင်ႈလီလွင်ႈၸႃႉၵေႃႈ မီးတင်းၼမ်။ ၸိူင်ႉၼင်ႇတီႈၶႃႈႁဵတ်းၵၢၼ်တႄႉ ၶႃႈၵေႃႈယူႇၸွမ်းၼႂ်းၵႄႈၵူၼ်းထႆးလၢႆလၢႆ ၼႆ ႁဝ်းၶႃႈၵေႃႈႁဵတ်းၵၢၼ်ႁူမ်ႈမႃးပဵင်းၵၼ် မိူၼ်ၼင်ႇ ႁဵတ်းၵၢၼ်ၸွမ်းၵၼ်ၼႆၶႃႈၼႃႇ မူၼ်ႈမူၼ်ႈသိူဝ်းသိူဝ်း ဢမ်ႇမီးပၼ်ႁႃၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် လွင်ႈၵၢမ်ႇလီတီႈၼိုင်ႈၶႃႈၼေႃႈ။ ပေႃးမီးလွင်ႈသုၵ်ႉသၵ်ႉၶႃႈ မီးပျႃႉသၼႃႇၼၼ်ႉၶႃႈၼေႃႈ။ ဢူဝ်ႇၶေႇ ထူပ်းၵၼ်ထႅင်ႈၶႃႈ မႂ်ႇသုင်ၶႃႈ။